မႂ်ႇသုင်ၶႃႈ ႁႂ်ႈလႆႈလွင်ႈၼိမ်သဝ်း တီႈထႃႇဝရႃႉၽြႃးပဵၼ်ၸဝ်ႈသေၵမ်းၼႆ ၶႃႈႁဝ်းသူင်မႅတ်ႉတႃႇ ယွၼ်းသူးပၼ်ပုၼ်ႈတႃႇပီႈၼွင်ႉၶဝ်ၵူႈၵေႃႉယူႇၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈမႃးႁေႃးမွၵ်ႇလၢတ်ႈၼႄ သမ်ႇမႃႇတြႃး ဢၼ်မီးႁူဝ်ၶေႃႈဝႃႈ ၶိင်ႇၵႃႇလၶၢဝ်းယၢမ်း ဢၼ်ၸဝ်ႈမၵ်းၶၢၼ်းၼႆၶႃႈဢေႃႈ။ ၶႃႈႁဝ်းဢိင်ပိုင်ႈဝႆႉၼႂ်းၵျၢမ်းတေႇသၼႃႇ တွၼ်ႈ 3 မၢႆ 1 တေႃႇထိုင် 8 ၶႃႈ။ ၵူၺ်းၵႃႈဝႃႈ ၶႃႈတေယွၼ်းလူဢၢၼ်ႇ မၢႆ 1 လႄႈ 2 ၶႃႈ။ ၵႃႈၼင်ႇဢၼ်ပဵၼ်မႃး ၵႃႈၼႂ်းလေႃးၵၼႆႉ တင်းသဵင်ႈတင်းလူင် ပဵၼ်မႃးၸွမ်းၼင်ႇ ၶိင်ႇၵႃႇလ ဢၼ်ၽြႃးပဵၼ်ၸဝ်ႈမၵ်းၶၢၼ်းဝႆႉၼၼ်ႉဢေႃႈ။ မၼ်းၸဝ်ႈမၵ်းၶၢၼ်း ၶိင်ႇၵႃႇလ ဢၼ်ၵိူတ်ႇလဵင်ႉ ဢိၵ်ႇတင်း ၶိင်ႇၵႃႇလ တၢင်းတၢႆ၊ ၶိင်ႇၵႃႇလ ဢၼ်ၽုၵ်ႇသွမ်ႈ ဢိၵ်ႇတင်း ၶိင်ႇၵႃႇလ ဢၼ်ထူၺ်ႈဢွၵ်ႇ။ ပီႈၼွင်ႉၶဝ်ၶႃႈ ပေႃးႁဝ်းၶႃႈၶိုၼ်းသိုပ်ႇလူၵႂႃႇထႅင်ႈ တေႃႇထိုင်မၢႆ 8 ၼႆ ႁဝ်းလႆႈႁၼ် ၶိင်ႇၵႃႇလၶၢဝ်းယၢမ်း ဢၼ်တီႈၼႂ်းလေႃးၵၼႆႉ ဢၼ်ၵူၼ်းၵူႈၵေႃႉလႆႈထူပ်းယူႇၶႃႈဢေႃႈ။ ဢၶိင်ႇၵႃႇလ ဢၼ်ၵူၼ်းႁဝ်းၵူႈၵေႃႉလႆႈထူပ်းယူႇ ၵႃႈတီႈၼႂ်းလေႃးၵၼႆႉ မၼ်းပဵၼ်ၶိင်ႇၵႃႇလၶၢဝ်းယၢမ်း ဢၼ်ထႃႇဝရႃႉၽြႃးပဵၼ်ၸဝ်ႈမၵ်းၶၢၼ်းဝႆႉၵူၺ်းၶႃႈဢေႃႈ။ ပီႈၼွင်ႉၶဝ်ၶႃႈ ႁဝ်းၶႃႈၵူၼ်းၵူႈၵေႃႉ ႁပ်ႉၶၢမ်ႇယူႇဝႆႉယူႇဝႃႈသင်ၼႆ ၶိင်ႇၶၢဝ်းယၢမ်းဢၼ်ၼၼ်ႉၼႆႉ ၽႂ်ဢမ်ႇဢုပ်ႉပိူင်ႇမၼ်းလႆႈၶႃႈၼေႃႈ။ ၶိင်ႇၶၢဝ်းယၢမ်းၼႆႉ မၼ်းပႂ်ႉၵူၼ်းႁဝ်းၶႃႈၼေႃႈ မၼ်းပႂ်ႉ။ ၵွပ်ႈပိူဝ်ႈၼၼ် ႁဝ်းၶႃႈၵူၼ်းၵူႈၵေႃႉၼႆႉ ပွင်ႇၸႂ်ဢေႃႈလွင်ႈၼႆႉ။ ၵူၺ်းၵႃႈဝႃႈ ၵူၼ်းၵူႈၵေႃႉဢမ်ႇပႆႇႁူႉလွင်ႈၼိုင်ႈလွင်ႈသင်ၼႆ ၶိင်ႇၶၢဝ်းယၢမ်းၼႆႉ မၼ်းပဵၼ်ၸွမ်းၼင်ႇ ဢၼ်ထႃႇဝရႃႉၽြႃးပဵၼ်ၸဝ်ႈမၵ်းၶၢၼ်းဝႆႉၼႆ ဢၼ်ၼႆႉတႄႉ ၵူၼ်းၵူႈၵေႃႉဢမ်ႇႁူႉၶႃႈ။ ႁဝ်းၶႃႈၸိူဝ်းၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈ လုၵ်ႈလၢင်းၽြႃးပဵၼ်ၸဝ်ႈၵူၺ်း ႁဝ်းႁူႉလႆႈလွင်ႈၼႆႉ ၼႂ်းၵျၢမ်းလိၵ်ႈၽြႃးပဵၼ်ၸဝ်ႈမွၵ်ႇလၢတ်ႈၼႄႁဝ်းဝႆႉၶႃႈဢေႃႈ။ ႁဝ်းၶႃႈလူၵႂႃႇမိူဝ်ႈၵႆႈၼႂ်းၵျၢမ်းလိၵ်ႈယဝ်ႉ။ ဢၶိင်ႇၵႃႇလတင်းသဵင်ႈတင်းမူတ်းၼႆႉ မၼ်းမီးယူႇတႂ်ႈထႃႇဝရႃႉၽြႃးပဵၼ်ၸဝ်ႈမၵ်းၶၢၼ်းဝႆႉၵူၺ်းၶႃႈဢေႃႈ။ ၵူၼ်းႁဝ်းၼႆႉ တေမီးဝၼ်းၵိူတ်ႇ တေမီးဝၼ်းဢၼ်တၢႆၶႃႈ။ ဝၼ်းဢၼ်ၽုၵ်ႇသွမ်ႈမီး ဝၼ်းဢၼ်တေလႆႈၶိုၼ်းထူၺ်ႈဢွၵ်ႇၵေႃႈမီးၶႃႈဢေႃႈ။ ဝၼ်းဢၼ်ႁွင်ႉႁႆႈၶီႁႆႈၶၢင်းမီး ဝၼ်းဢၼ်တေလႆႈမူၼ်ႈသိူဝ်းၵျွၵ်ႉၵႃႈၵျွၵ်ႉမႅၼ်ႈၵေႃႈမီးၶႃႈဢေႃႈ။ ဝၼ်းဢၼ်ထူပ်းတၢင်းတုၵ်ႉတၢင်းယၢပ်ႇၵေႃႈတေမီး ဝၼ်းဢၼ်တေလႆႈထူပ်းလွင်ႈတၢင်းဢၼ်မူၼ်ႈဢၼ်ပျေႃႇၵေႃႈတေမီးၶႃႈဢေႃႈ။ ဢၶိင်ႇၵႃႇလၶၢဝ်းယၢမ်းတင်းသဵင်ႈတင်းလူင်ၼႆႉ မၼ်းမီးယူႇတႂ်ႈဢၼ်ထႃႇဝရႃႉၽြႃးပဵၼ်ၸဝ်ႈဢုပ်ႉထဵင် ဢၼ်ထႃႇဝရႃႉၽြႃးပဵၼ်ၸဝ်ႈမၵ်းၶၢၼ်းဝႆႉပၼ်ႁဝ်းၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵူၼ်းၼိုင်ႈၵေႃႉၼႆႉ ႁဝ်းဢမ်ႇမီးဢၶႂၢင်ႉတၢင်ႇတၢင်းၽိတ်း ၵႃႈတီႈၼိူဝ်ၶိင်ႇၶၢဝ်းယၢမ်းဢၼ်ႁဝ်းလႆႈထူပ်းယူႇၼႆႉ။ မၢင်ၸိူဝ်းလႆႈထူပ်းတၢင်းယၢပ်ႇၽိုတ်ႇတၢင်းတုၵ်ႉၶလူင်ၼႆ မေႃတၢင်ႇတၢင်းၽိတ်းသေၵေႃႉၵေႃႉၶႃႈၼေႃႈ။ ၸိူဝ်းပဵၼ်လုၵ်ႈလၢင်းၵေႃႈ မေႃတၢင်ႇတၢင်းၽိတ်းၼိူဝ်ဢူႈမႄႈၶႃႈ။ ၸိူဝ်းပဵၼ်ပေႃႈမႄႈၵေႃႈ မေႃတၢင်ႇတၢင်းၽိတ်းၼိူဝ်လုၵ်ႈလၢင်းၶႃႈ။ ၸိူဝ်းပဵၼ်ၼေႃႈ ၵမ်ႈၽွင်ႈလႆႈထူပ်းတၢင်းယၢပ်ႇၽိုတ်ႇၼႆႉ တၢင်ႇတၢင်းၽိတ်းၼိူဝ်ထႃႇဝရႃႉၽြႃးပဵၼ်ၸဝ်ႈမီးၵွၼ်ႇၶႃႈဢေႃႈ။ ၸိူဝ်းပဵၼ်ၶရိတ်ႉယၢၼ်ႇမၢင်ၵေႃႉၼႆႉ ႁဵတ်းသင်လႄႈလႆႈထူပ်းလွင်ႈၸိူင်ႉၼႆၼႆႉ တၢင်ႇတၢင်းၽိတ်း တၢင်ႇတၢင်းၽိတ်းလူင်းၵႂႃႇ။ ၵူၺ်းၵႃႈ ၶႃႈၶႂ်ႈလၢတ်ႈၼႄဝႃႈ ဢၶိင်ႇၵႃႇလၶၢဝ်းယၢမ်းၼႆႉ ႁဝ်းၶႃႈၶိူဝ်းၵူၼ်းၼႆႉ ၵူၼ်းၵေႃႉလႂ်ၵေႃႈယဝ်ႉ ၽႂ်ဢမ်ႇဢုပ်ႉပိူင်ႇသေၵေႃႉၶႃႈ။ မၼ်းမီးယူႇတႂ်ႈဢၼ်ၽြႃးပဵၼ်ၸဝ်ႈဢုပ်ႉထဵင် မၼ်းမီးယူႇတႂ်ႈဢၼ်ၽြႃးပဵၼ်ၸဝ်ႈမၵ်းၶၢၼ်းဝႆႉၵူၺ်းၶႃႈဢေႃႈ။ ၵွပ်ႈပိူဝ်ႈၼၼ် ႁဝ်းၶႃႈၸိူဝ်းပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈ လုၵ်ႈလၢင်းၽြႃးပဵၼ်ၸဝ်ႈ လူဝ်ႇပွင်ႇၸႂ်လွင်ႈၼႆႉၶႃႈ။ လွင်ႈလႂ်ၵေႃႈယဝ်ႉ ဢၼ်ႁဝ်းလႆႈထူပ်းယူႇ လွင်ႈတၢင်းတုၵ်ႉတၢင်းၶီၵေႃႈယဝ်ႉ လွင်ႈတၢင်းမူၼ်ႈတၢင်းပျေႃႇၵေႃႈယဝ်ႉ ဢၼ်ႁဝ်းလႆႈထူပ်းယူႇ ဝၼ်းလႂ်ဝၼ်းၼၼ်ႉ ၶိင်ႇလႂ်ၶိင်ႇၼၼ်ႉၼၼ်ႉ ႁဝ်းၶႃႈလူဝ်ႇလႆႈမေႃၸူမ်းသိူဝ်းၼႂ်းၽြႃးပဵၼ်ၸဝ်ႈလႄႈ လူဝ်ႇမေႃၼေႃႈ ယုၵ်ႉယွင်ႈၵုင်ႇမုၼ်ထႃႇဝရႃႉၽြႃးပဵၼ်ၸဝ်ႈၵူၺ်းၶႃႈဢေႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ၶိင်ႇၶၢဝ်းယၢမ်းၼႆႉ ႁဝ်းဢမ်ႇပိူင်ႇလူး မၼ်းမီးယူႇတႂ်ႈဢၼ်ၽြႃးပဵၼ်ၸဝ်ႈမၵ်းၶၢၼ်းဝႆႉလူး။ ႁဝ်းၶႃႈထူပ်းယူႇၼႆႉ မၼ်းပဵၼ်ယူႇတႂ်ႈဢၼ်ၽြႃးပဵၼ်ၸဝ်ႈမၵ်းၶၢၼ်းဝႆႉၼႂ်းဢၶႂၢင်ႉၽြႃးပဵၼ်ၸဝ်ႈလူး။ ႁဝ်းၶႃႈလူဝ်ႇလႆႈၸူမ်းသိူဝ်းၼႂ်းၽြႃးပဵၼ်ၸဝ်ႈသေ ၶၢမ်ႈပူၼ်ႉၵႂႃႇၸွမ်းဢလူဝ်ႇၽြႃးပဵၼ်ၸဝ်ႈလႄႈ ထၢင်ႇသႃးမုၼ်ပုင်ႇၽြႃးပဵၼ်ၸဝ်ႈၵူၺ်းၶႃႈ။ ဢၼ်ၼႆႉပဵၼ်ပုၼ်ႈၽွၼ်း ႁဝ်းၶႃႈလုၵ်ႈလၢင်းၽြႃးပဵၼ်ၸဝ်ႈၵူၼ်းယုမ်ႇမၢတ်ႈလႄႈ ပဵၼ်လွင်ႈတၢင်းဢၼ်ႁဝ်းထုၵ်ႇလီႁူႉဝႆႉၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈဢေႃႈ။ ၵွပ်ႈပိူဝ်ႈၼၼ် ႁဝ်းလႆႈထူပ်းလွင်ႈတၢင်းၸိူင်ႉႁိုဝ်ၵေႃႈယဝ်ႉ ၼႂ်းၶၢဝ်းယၢမ်းၸိူင်ႉႁိုဝ်ၵေႃႈယဝ်ႉ ၼႂ်းၶိင်ႇလႂ်ၵေႃႈယဝ်ႉ ႁဝ်းၶႃႈလူဝ်ႇလႆႈမေႃၸူမ်းသိူဝ်းၼႂ်းၽြႃးပဵၼ်ၸဝ်ႈလႄႈ မေႃယွင်ႈယေႃးၵုင်ႇၽြႃးပဵၼ်ၸဝ်ႈလႄႈ ႁဝ်းၶႃႈလူဝ်ႇလႆႈမေႃၶၢမ်ႈပူၼ်ႉၵႂႃႇၼႂ်းတၢင်းဢၼ်ပဵၼ်ဢဵၼ်ပဵၼ်ႁႅင်းၼႂ်းဝိၺိၺ်ႇၽြႃးပဵၼ်ၸဝ်ႈ တႃႇတေထၢင်ႇသႃးမုၼ်ၽုင်းၽြႃးပဵၼ်ၸဝ်ႈၵူၺ်းၶႃႈဢေႃႈ။ ၵွပ်ႈၼၼ် ႁဝ်းၶႃႈတွင်းဝႆႉ သမ်ႇမႃႇတြႃးႁူဝ်ၶေႃႈၼႂ်းဝၼ်းမိူဝ်ႈၼႆႉ ၶိင်ႇၵႃႇလၶၢဝ်းယၢမ်းတင်းသဵင်ႈတင်းမူတ်းၼႆႉ မၼ်းမီးယူႇတႂ်ႈဢၼ်ၽြႃးပဵၼ်ၸဝ်ႈထႃႇဝရႃႉၽြႃးမၵ်းၶၢၼ်းဝႆႉၶႃႈဢေႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီလႄႈ ႁႂ်ႈလႆႈႁူႉၸႅင်ႈသမ်ႇမႃႇတြႃးဢၼ်ႁဝ်းၶႃႈႁေႃးလၢတ်ႈၼႂ်းဝၼ်းမိူဝ်ႈၼႆႉၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီမင်ႇၵလႃႇၼႂ်းပီႈၼွင်ႉၶဝ်ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။